ၼႆႉၼႆႉၵေႃႈ ပဵၼ်ပၼ်းယႃးၵၢတ်ႇ တီႈတေၵႂႃႇယွၼ်းမေးၼႆဝႃႈၼႃႇ၊ ပဵၼ်မူႇပဵၼ်ၸုမ်ႇၼႆႉ ဢၼ်ၵႂႃႇထၢမ်မေးပၼ် တီႈၸၢႆးလၢတ်ႈသူၺ်ႇဝႃႈ ၶႂ်ႈလႆႈမေးၼႆယဝ်ႉၼႆ ၸႂ်ႈပေႃႈၵႂႃႇထၢမ်မေးပၼ်ၼႆဝႃႈ။ ၼႆႉၵေႃႈ ပၼ်းယႃးၵၢတ်ႇၼႆႉၵေႃႈ မႃးထိုင်ယဝ်ႉဝႃႈၼႃႇ၊ ပိူဝ်ႈတေၶဝ်ႈႁိူၼ်းၸဝ်ႈသၢဝ်ၼႆႉ ၼႆႉၵေႃႈ ၶဝ်ႈမႃးၼေႃႈ၊ ၶဝ်ႈမႃးႁိူၼ်းၸဝ်ႈသၢဝ်ယဝ်ႉဢႃႈ။ ၸဝ်ႈသၢဝ်မႃးၼႆႉ ၼႆႉလႄႈ ၼႆႉလႄႈ။ ဢၼ်ၼႆႉ တေပႆႇလႆႈဝႃႈယဝ်ႉၼႃႇ၊ ၵႃႈၼၼ်ႉ ႁဝ်းလူဝ်ႇမၢတ်ႈယဝ်ႉၼႃႇ ၵႃႈမိူဝ်ႈလဵဝ်ၼႆႉ။ မၼ်းမိူၼ်ၵူၼ်း ႁူဝ်ၵၼ်တႄႉၼႃႇ။ ႁႄႇလူဝ်ႇ ႁႃၵၼ်တႄႉၼႃႇ။ ပေႃးဝၼ်းၼၼ်ႉလူတ်ႉ တေဢုပ်ႇၵၼ်ထႅင်ႈၵမ်းႁႃႉ။ ႁႃႉ ပေႃးတေဢုပ်ႇၵၼ်ထႅင်ႈၵမ်းၵေႃႈ ဢုပ်ႇပႆ မီးၽႂ်ထွမ်ႇၵေႃႈ။ ၸူမ်းမႅၼ်ႈၼႃႇ။ ၵေႃႈ 11,600 လႆႈၶႃႈယဝ်ႉ ၵေႃႈၼၼ်ႉ။ ဢေႃႈ ၸႂ်ႈ။ ဢၼ်ၼႆႉ ၶႃႈၸႂ်ၶႃႈၼႃႇ။ တူၺ်းၼႆႉလႄႈ ပီႈယုၼ်ႉ။ ၼႆႉ မႃးၼေႃႈ။ မႃးယၢင်ႇ မိူဝ်ႈၼႆႉၼႆႉ လၢတ်ႈလႄႈ မႃးယၢင်ႇ။ ဢူဝ်ႈ မႃးတွင်းလၢတ်ႈ ၵေႃႈမႃးတေလၢတ်ႈဝႆႉ ၵေႃႈတေလၢတ်ႈ။ ၼႆႉ ငၢၼ်းတႅင်ႇလၢတ်ႈသူၺ်ႇမႃးၼႃႇ။ ၸွႆႈ။